ဝႃႈလႆႈ ဝႃႈလႆႈ ႁဵတ်းၼမ်ႉမႁၼ်ၼႆႉ မႁၼ်ၼႆႉ ႁဵတ်း ၽယတု ဝႃႇ ၼႃႇၼႃႇ ရူၵ်ႉၵတု ဝႃႇ ၼႃႇၼႃႇ ဢုပတဝတု ဝႃႇ ဢရၵ်ႉၶင်ႇ တႁၼ်ႇတု ယွတ်ႈတီႈလႂ် လုၵ်ႈဢီႈၵေႃႈ မၼ်းမႃး ႁွင်ႉၵေႃႈမႃးလႄႈ မႃးၸွႆႈၵဵပ်းဢႃႈ။ ပယွတ်ႈၼႃႇ မႃးပယွတ်ႈ။ ၸွႆႈၵဵပ်း ၸွႆႈၵဵပ်း ၸွႆႈဢဝ်သေ ပၼ်ႇပွင်ၼႆယဝ်ႉ ၵွႆးၸဵတ်း။ လၢပ်ႈၵေႃႈ ၵွႆးသႅင် ၵူႈတိၼ် မႃးၼႆႉ ၵေႃႈသဵင်ႈ ၵူၼ်းၵေႃႈမႃးၼမ် မႃးပႃးသူႇလီၶဝ်မႃး မႃးၼမ်ၵမ်း ဢယုင်ႇပၸုမ်ႇဢေႃႈ။ ပီႈၼွင်ႉမၢၼ်ႈၶဝ်ဝႃႈ မႃးၸပ်းယေႃးၵႃႇၵၼ်ၼၼ်ႉၼႃႇ ၶႃႈၵေႃႈဢမ်ႇပၢင်းၽႂ် ၵေႃႈဢမ်ႇႁတ်းဢွၵ်ႇလိၵ်ႈဢွၵ်ႇလၢႆး ဢဝ်ဝႆႉတႂ်ႈၵမ်း ဢဝ်ဝႆႉတႂ်ႈၵမ်း ၵမ်း မၼ်းယွတ်ႈလႆႈ ယိပ်းတၢင်ႇဝႃႈ ပဵၼ်ၼူၵ်ႉၶၢၼ်းသၢမ် ၶႃႈ ၵေႃႈလႆႈယိပ်းၵၼ် ၼေႃႈ။ ယိပ်းၵၼ် လႄႈဝႃႈ ၵူႈၼၼ်ႉၼႆႉ ၵေႃႈတၢင်ႇဝႆႉၼိူဝ်ႁူဝ်ၼႆႉၵမ်း ပႆႇၸိၵ်းၼႆႉ ၵူႈတၢင်းၶၢင်ႈမၼ်းၵၼ်လႄႈ ၵမ်းႁဝ်းၼႆႉ တၢင်ႇမၢၵ်ႇၵလႃႇ ဢၢမ်းလူယွတ်ႈလႄႈ ပႆႇပဵၼ်ၽြႃးတႄႉ သႃႇထုလႄႈ။ သူၵေႃႈ ၶတ်းၸႂ်သၢင်ႈပႃႇရမီႇမၼ်းတဵမ်ထူၼ်ႈ ထႃႈမႃးၵိူတ်ႇမႃးတၢႆထႅင်ႈလႃႈ။ တၢင်းၼႆႉလႄႈ ၼႆႉ ၶွင်မွၵ်ႇမိူဝ်ႈထဝ်ႈမႃးၼႃႇ ဢဝ်ဝႆႉၼႃႇ။ ဢွၵ်ႇမႃး လိူတ်ႈလိူတ်ႈၼႆႉၼႃႇ ႁဝ်းဝႃႈၼႃႇ တမ်မႃးၼႃႇ မၼ်းလွႆးလွႆးၼႃႇ မၼ်းတမ်သေ တမ်ႁဝ်းၽဵဝ်ႈၸိူင်ႉၼၼ်ၼႃႇ။ မႆႈၼႆႉ မၼ်းၼၼ်ႉၼႃႇ ဝႃႈမၢင်ၵဝ်ၶမ်းၶဝ်လုမ်းလႃး သၼ်ႇသူႇၶႅမ်ႉဝႃႈ မႃးပၼ်ၽၼ်းၼႃႈ ၸူမ်းမိူဝ်းၼႆႉ ၸူမ်းၸူမ်းၼႆႉ မွင်ၵေႃႈမႃးသွင်ၵွၵ်း ပေႃႈထဝ်ႈၼၼ်ႉၼႆႉ ႁႃးတေလႆႈမိူဝ်းမိူင်းတူၼ် ပေႃႈထဝ်ႈမိူင်းတူၼ်ၼၼ်ႉ သဵင်ႈမၼ်းမႃးပၢင်းဢႃႈ ၽီမၼ်းမႃးပၢင်းဢႃႈ ထီႈဝႃႈၼၼ်ႉယူႇၼၼ်ႉ ဢၢင်ႈၶဝ်ဢၢင်ႈႁႅၼ်းဝႃႈ ပွင်ၶဝ်မိူဝ်းဢႃႈ မၼ်းၸိူင်ႉၼႆလႄႈ ပွင်ၶဝ်မိူဝ်းဢႃႈ မိူင်းတူၼ်ၵပ်း ၼႆႉ သူပ်းယၢမ်းမႃးတၢပ်ႈဝႆႉၼႆႉ မၼ်းမီးယၢမ်းဢႃႈ မၼ်းဝႃႈတႅၵ်ႇဢႃႈ ဝႃႈတႅၵ်ႇဢႃႈ မၼ်းတိူဝ်ႉထမ်ႇမ ပဵဝ်ႈထမ်ႇမ ၵေႃႈၼႆႉ လူဝ်ႇထွမ်ႇၵႂၢမ်းၼမ် ယႃႇပေဢဝ်ၵႆၼႃႇ မိူင်းၵေႃႇၼႆႉၼႃႇ မိူင်းၵေႃႇၶိုၼ်ႈတီႈ ၵေႃႇၶိုၼ်ႈသုင် ၵေႃႈလႆႈဝႃႈ သုပႃးႁူငႃး ၶႆႇၼၵ်းလႄႈ ႁဵတ်းဝႆႉၵေႃႈ ႁဵတ်းဝႆႉၵေႃႈ ဝႆႉဢႃႈ ထၢင်ႇ မိူဝ်ႈလဵဝ် ၽီဝၢင်းမႃးယူႇထႅင်ႈ 8 ပီၵေႃႈဝႃႈ 8 ပီ လၢႆပီ သူဢၼ်တူၺ်းၼေႃႈ။ ၵဵပ်းသေ ၸုင်ယၢင်ႇၼႆႉ မႆႈပၼ်ၶုၼ်ႁေႃၶမ်း ပုၵ်ႉထၢၼ်ႇၼႃႇ။ ၶႃႈလိူင်ဢႃႈ ၶႃႈၸဝ်ႈယူႇ ၽြႃးရႃႇၸထၢၼ်းၼေႃႈ ၵဵပ်းဝႆႉၵိၼ် ဝႆႉတႄႉ ဝႆႉမိူင်းထႆး။ မီးၵူၼ်းၵေႃႈမႃး ဢိင်ၵေႃႈလႆႈဢႃႈ ၶႃႈၸဝ်ႈယူႇႁၼ်ႉၼႆႉ။ ၸႂ်ႈၸႂ်ႈ ၶူးပႃးသဵင်မႃးယူႇၼႂ်း ၼႆႉၸင်ႇယၢဝ်း ယၢဝ်း ယၢဝ်းၶႃႈ ပေႃးၶၢဝ်ၼႃႇ ၶၢဝ် ၶၢဝ်ၼႆႉ မၼ်းၸႃႉ 59 59 ၵေႃႈတီႈဝႃႈ ယွမ်းလူတ်ႉၵႂႃႇၵႄႈမႃး ဝႃႈၼၼ် ယူႇလႄႈၼႆႉ ႁႃႉ ဢေႃႈ ႁဝ်းၵေႃႈဢမ်ႇႁူႉၸၵ်းမႃးၼႆႉ မႃးယိပ်းမိူဝ်း ၵေႃႈမူးတူဝ်ႇ မူးတူဝ်ႇၸွမ်ပိဝ် မၼ်းမႃးသူင်ႇႁႃၼမ်ႉတူၵ်းၵဵင်းတွင်းလႆႈ 10 ပီဢႃႈ ပဵၼ်ၸၼ်ႉၸွမ်မႃး ၵူၼ်းတူၵ်းထိုင်သုတ်း မႃးလူင်း မႃးလူင်းမႃးလႄႈ ၵူၼ်းႁူဝ်ႁႃးမႃး ႁႂ်ႈယွၼ်းယိပ်းၵူၼ်းႁူဝ် ၵူၼ်းႁူဝ်ႁႃးဝႃႈ ႁွင်ႉမိူၼ်ၵၼ်ၼၼ်ႉ ၵူၼ်းလူင်းမႃး ၼမ်ႉတူၵ်းၵဵင်းတွင်း ၼေႃႈ တူင်ႇတွင်းႁႃး ဢဝ်ၵၢၼ်လူင်မႃးလၢႆတူဝ် ၶူးပႃးသဵင် ၵူႈဝႆႉလႃႈ ၶႂ်ႈဢၢပ်ႇၼမ်ႉ ၶႂ်ႈၵိၼ်ၶဝ်ႈ ၵိၼ်ၼႆယဝ်ႉ လၢႆမူင်း။ ဢဝ်ၼႆႉဢွၵ်ႇၵႂၢမ်းမိူဝ်ႈမႂ်ႇ ဢၢႆၵေႃႈ ပေႃးဢဝ် ယႃႇၶႂ်ႈႁၢင်ႈၼႃႇ။ ဢၢႆၵေႃႈ ၸႂ်ႈ ၵေႃႈ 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 ၸၢင်ႈဝီႇတီႇဢူဝ်ႇႁဝ်းဝႆႉၶႃႈ။